မႂ်ႇသုင်ထိုင် ပီႈပီႈၼွင်ႉၼွင်ႉလႄႈ မႂ်ႇသုင်ထိုင် ဢူၺ်းၵေႃႉႁဝ်းၶဝ်တင်းသဵင်ႈၶႃႈၼေႃႈ တီႈမႃးဢဵၼ်ၵေႃႉၵၼ်ၼႂ်းၾဵတ်ႉပုၵ်ႉၶႃႈၼေႃႈ။ မႃးႁူပ်ႉၺႃးၵၼ်သေလႄႈ ဢဵၼ်ၵေႃႉၵၼ် ၼႂ်းဝၼ်းမိူဝ်ႈၼႆႉ မႃးႁူပ်ႉၺႃးၵၼ်ၶႃႈ။ ယူႇဝႆႉတီႈလႂ်ဢႃႈၼႆ ယူႇဝႆႉတီႈလၢႆးၶႃႈၶႃႈၼေႃႈ။ ၼင်ႇႁိုဝ်ဝႃႈ ပီႈၼွင်ႉၶဝ် ပေႃးတေလဵၼ်ႈမႃးလႆႈႁႃၵႆ တေပေႃးတေလႆႈသင်ႇၵႆ ၼႂ်းဝၼ်းမိူဝ်ႈၼႆႉ ၶၢဝ်ႇၶဝ် မီးၽၢၵ်ႇဝႆႉဝႃႈ သွၼ်းၶႃႈၼေႃႈ သွၼ်းႁၼ်ႁၢင်ႈၽြႃးပဵၼ်ၸဝ်ႈၼႆႉ မႃးယဝ်ႉၶႃႈ ပီႈၼွင်ႉၶဝ်ၶႃႈၼႃႈ။ ၼႆႉၶႃႈၼႆႉ မီးဝႆႉၸိူင်ႉၼႆၶႃႈၼေႃႈ။ ပေႃးႁႃသွၼ်းမႃးယဝ်ႉၼႆ ဢၼ်ၼႆႉမၼ်းပဵၼ် ၵႅဝ်ႈၶၢဝ်ၶႃႈၼေႃႈ ပဵၼ်ၶၢဝ်ၶႃႈၼေႃႈ။ ဢၼ်ၼႆႉၶႃႈၼေႃႈ ဢၼ်ၼႆႉ တပ်ႉလူၵ်ႈၵူဝ်ၼႆႉ ၵူဝ်မီးၼၼ်ႉမီးၼႆႉၼႆၶႃႈၼေႃႈ။ ပဵၼ်တူဝ်ၶႃႈၸၢႆးၶဝ်ၵေႃႈ ႁဵတ်းဢွၵ်ႇမႃးႁင်းၵူၺ်းၼႆၶႃႈၼေႃႈ။ ၵေႃႈသွၼ်း လူၺ်ႈတင်းမိုဝ်းၶၢဝ်ၶဝ်ၵမ်းလဵဝ်ၼႆၶႃႈၼေႃႈ။ ၼႆၶႃႈ မႃး ၼႆၶႃႈ ပီႈၼွင်ႉၶဝ်ၶႃႈၼေႃႈ။ ၼႆၶႃႈ တင်းပလၢင်ႇသင်ဝႃႈၼႆႉ ၵေႃႈမီးၸွမ်းၵၼ်ယဝ်ႉၼႆၶႃႈၼေႃႈ ပီႈၼွင်ႉၶဝ်ၶႃႈ။ ၼႆၶႃႈ ပေႃးၵၢၼ်လေႃႇၼႆႉ မၢင်ပွၵ်ႈမႃး ယိၼ်းလေႃႇ ႁိုဝ် ဢဝ် ပဵၼ်ၵေႃႈပဵၼ်လႆႈၼႆၶႃႈၼေႃႈ လႆႈလေႃႇလၢႆၵမ်းၼႆ မီးၶႃႈ။ ဢၼ်ၼႆႉၶႃႈၼေႃႈ မၼ်းၵႆႉပဵၼ်ၸိူင်ႉၼႆၶႃႈၼေႃႈ ပေႃးလေႃႇၼႆ ပေႃးဝႃႈႁဝ်းၶႃႈ ပေႃးဢမ်ႇတၼ်းႁႅင်းလီၼေႃႈ မိူဝ်ႈသွၼ်းၼႆႉ မၼ်းၵႆႉ မၼ်းၵႆႉၸိူင်ႉၼႆၼႆၶႃႈၼေႃႈ။ မၼ်းလႆႈၶိုၼ်းမႃးၵပ်းဢဝ်ၶႃႈၼေႃႈ။ လိူဝ်သေၼၼ်ႉၵေႃႈ ပီႈၼွင်ႉၶဝ် မီးသႅင်ဝႃႈၶႃႈၼေႃႈ မီးဢီႈသင်သေ ၶႅမ်ႉၶႅမ်ႉၼႆ ၶႂ်ႈလေႃႇ ၶႂ်ႈပေႃးလႆႈပဵၼ်တီႈ ဝႃႈၵူဝ်းၵႂၢႆႇၼႆ တႃႇပီႈတႃႇၼွင်ႉၶဝ်ၼႆၶႃႈၼေႃႈ။ ၸိူဝ်းၼႆႉမီးၶႃႈ။ မိူၼ်ၸိူင်ႉၼႆၶႃႈ လေႃႇမိူဝ်ႈၵႆႈၼႆႉ ၸႂ်ၼႅတ်ႈၼႃႇ ႁႂ်ႈလႆႈ ဢမ်ႇတၼ်းၼၼ်ႉၶႃႈၼေႃႈ ဢမ်ႇတၼ်းၶႅင်လီ လႆႈၶိုၼ်းပွႆႇ ၸိူင်ႉၼႆၵေႃႈလႆႈၼႆၶႃႈၼေႃႈ ပီႈၼွင်ႉၶႃႈ။ သင်ၸိူဝ်ႉဝႃႈ ၶႂ်ႈ တိုၵ်းၸေႃႇဢဝ်ၼႆၵေႃႈ ၵပ်းသိုပ်ႇမႃးလႆႈၶႃႈၼႃႈ။ တီႈၶႃႈၶဝ် ႁႂ်ႈၼိုင်ႈၶိူဝ်းၶႃႈ မီးတီႈလၢႆးၶႃႈၶႃႈ မိူဝ်ႈလဵဝ်ၼႆၶႃႈၼေႃႈ ပီႈၼွင်ႉၶဝ်ၶႃႈၼေႃႈ။ ဢၼ်ၼႆႉမၼ်းၶဝ်ႁွင်ႉဝႃႈ ၽြႃးဢလွင်းၼႆႉ ၽြႃးသူးတွင်းၶႃႈၼေႃႈ။ ဢလွင်း မိူဝ်ႈၸဝ်ႈတိုၵ်ႉပဵၼ်ဢလွင်းၽြႃးၼႆႉ မိူဝ်ႈယၢမ်းၸဝ်ႈတိုၵ်ႉၼင်ႈ ၶဝ်ႈဝႃႈသႂ်ႇၶူဝ်း ႁၢင်ႈၶိူင်ႈဢလွင်းၶွင်ပိူၼ်ႈၼႆႉ ယဝ်ႉၵေႃႈ တိုၵ်ႉၼင်ႈတိုၵ်ႉထၢၼ်ႇၼၼ်ႉၶႃႈၼေႃႈ ပီႈၼွင်ႉၶဝ်ၶႃႈ။ သင်ၸိူဝ်ႉဝႃႈ ၵၢၼ်ယွၼ်းသူးၶႃႈၼေႃႈ ဢၼ်ၼႆႉၶႃႈၼေႃႈ တီႈပေႃးဝႃႈ မီးသင်ႇၵၢၼ်းၼၼ်ႉ ပွင်ႇဝႃႈပဵၼ်ၽြႃးၼႆႉ ဢၼ်ၼႆႉပဵၼ်ၽြႃးၶႃႈ ဢၼ်ၼႆႉတိုၵ်ႉပဵၼ်ဢလွင်းၼႆၶႃႈၼေႃႈ ၽြႃးဢလွင်း ၵၢၼ်တီႈႁဝ်းၶႃႈ တေလႆႈယွၼ်းသူးၼႆႉ တီႈဝႃႈသူးတွင်း ပေႃးပဵၼ်လႆႈၼႆ ၼိုင်ႈႁိူၼ်းၼႆႉ ႁဝ်းၶႃႈတွင်ႈမီးၼိုင်ႈသူႇၶႃႈၼေႃႈ တီႈၽြႃးဢလွင်းၼႆႉ မၼ်းပဵၼ်ၶွင်သူးတွင်း တီႈႁဝ်းၶႃႈယွၼ်းသူးၼႆၶႃႈဝႃႈ ဢၼ်ၼႆႉၼႆႉ ၵေႃႈမိူၼ်ၸိူင်ႉၼင်ႇၶႃႈၶဝ်လဵပ်ႈႁဵၼ်းမႃးတင်းထႆးၶဝ်ၶႃႈၼေႃႈ။ ၽြႃး မိူၼ်ၸိူင်ႉႁဝ်းသူးတွင်း ႁႂ်ႈမၼ်းပေႃး ပဵၼ်ၽွၼ်း ၼင်ႇၵႃႈၵၢင်ၸႂ်မုင်ႈမွင်းႁဝ်းၶႃႈၼၼ်ႉၼႆၶႃႈၼေႃႈ။ တီႈၶႃႈၶဝ်ၸင်ႇဝႃႈလႆႈမႃးဢဝ်မိူဝ်ႈၼႆႉ ဢဝ်ႁုၼ်ႇႁၢင်ႈ တီႈၶႃႈၶဝ်သွၼ်းႁႂ်ႈမႃးၽၢၵ်ႇၼႄပၼ် ပီႈပီႈၼွင်ႉၼွင်ႉႁဝ်းၶဝ်ၼႆၶႃႈၼေႃႈ။ ၵပ်းသိုပ်ႇမႃးၶႃႈ ပဵၼ်ႁၢင်ႈၶႃႈၼေႃႈ ပီႈၼွင်ႉၶဝ်။ ပေႃးဝႃႈၵပ်းသိုပ်ႇမႃးယဝ်ႉၼႆၸိုင် ပေႃးမိူၼ်ၸိူင်ႉၼင်ႇၼႂ်းဝႃႇႁဝ်းၶႃႈၼေႃႈ ႁဝ်းၶႃႈ တိုၵ်ႉၸေႃႇမိူဝ်းယဝ်ႉၼႆ ပေႃးဝႃႈၼႂ်းဝႃႇၼႆႉ ၶၢဝ်းတၢင်းမၼ်း 7 သိၼ်ၶႃႈ။ ပေႃးဝႃႈ ဢၼ်ပဵၼ် ၸဝ်ႈမုၼ်ၶဝ် ၸဝ်ႈၸၢင်းၶဝ် ၶဝ်ႈသိၼ်ယဝ်ႉၼႆ ႁဝ်းၶႃႈ ၽၢၵ်ႇၸဝ်ႈမုၼ်ၸဝ်ႈၸၢင်းၶဝ် ဢဝ်ၶဝ်ႈသိၼ်ၼႆ ၼႆၵေႃႈ ၼိုင်ႈၶိုၼ်းလီ ဢၼ်ၼၼ်ႉၵေႃႈ မၢင်ပွၵ်ႈၵေႃႈ ပဵၼ်ပွႆးပဵၼ်လၢမ်းၶႃႈၼေႃႈ တီႈႁိူၼ်းတီႈယေးၼႆ ဝၼ်းပလိၵ်ႈၼႆ ႁဝ်းၶႃႈၵေႃႈ တၢင်ႇၼႆၵေႃႈ ၸၢၵ်ႇၶွင် ဢၼ်ပဵၼ်ၽြႃးႁဝ်းၵေႃႈ ၸွမ်းၼႆၵေႃႈ လီၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးသင်မႃးၼႆ ဢမ်ႇၵႃႈၶႃႈ တီႈၶႃႈၶဝ် ၼိုင်ႈသိၼ် ဢၼ်ၼႆႉ ၼိုင်ႈသိုဝ်ႇၵေႃႈ တေဢဝ် 36,000 ဝႆႉၼႆၶႃႈၼေႃႈ ပီႈၼွင်ႉၶဝ်ၶႃႈၼေႃႈ။ 36,000 ၶႃႈ။ ပေႃးပီႈၼွင်ႉၶဝ် သင်ႇမႃးၶႃႈ တၢင်းၵႆမၼ်းၵႆၼႃႇၼႆၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၼင်ႇႁိုဝ်ဝႃႈ ပီႈၼွင်ႉၶဝ် ပေႃးတေလႆႈ ႁူမ်ႈလူႇႁူမ်ႈတၢၼ်း ၶဝ်ၵေႃႈ ႁဵတ်းၵၢၼ်ၵုသူဝ်ႇၶႃႈၼေႃႈ။ ႁဵတ်းလႆႈၵၢၼ်ၵုသူဝ်ႇ ပီႈၼွင်ႉၶဝ်ၵေႃႈ ဢၼ်တေလႆႈမီးၸႂ်ၸေႇတၼႃႇ ႁႂ်ႈတႃႇလႅၵ်ႈပၼ်ၼႆၶႃႈၼေႃႈ။ ၶဝ်ၵေႃႈတေဢဝ် ငိုၼ်းၸိူဝ်းၼၼ်ႉ ၶိုၼ်းမႃးသိုဝ်ႉ ႁႂ်ႈၶိုၼ်းႁဵတ်းသၢင်ႈဢွၵ်ႇၵႂႃႇ ဢမ်ႇၵေႃႈသီမၼ်းႁိုဝ် ဢမ်ႇၵေႃႈတႃႇတေႁဵတ်းႁုၼ်ႇႁၢင်ႈမၼ်းထႅင်ႈဢွၵ်ႇမႃးၼႆ ၶႃႈၶဝ်ၶတ်းၸႂ် ဢၼ်ၼႆႉတႃႇဝႆႉတီႈႁိူၼ်းတီႈယေးၶႃႈၼေႃႈ။ တႃႇဝႆႉတီႈႁိူၼ်း မၼ်းတေမီး တၢင်းသုင်မၼ်းဢွၵ်ႇၶိုၼ်ႈပၢႆၶႃႈ ပီႈၼွင်ႉၶႃႈ။ မၼ်းမီးၶိုၼ်ႈပၢႆၼႆၶႃႈၼေႃႈ၊ တၢင်းသုင်ၶွင်ပိူၼ်ႈၶႃႈၼႃႇ၊ တင်ႈတႄႇဢဝ်ပလၢင်ႇၶိုၼ်ႈၼႆၶႃႈၼေႃႈ၊ မၼ်းတေမီးယူႇ မီး 11 ၼိဝ်ႉၼႆၶႃႈ ပီႈၼွင်ႉၶဝ်ၶႃႈၼေႃႈ၊ တၢင်းသုင်ၶႃႈၼေႃႈ၊ တၢင်းသုင်ပိူၼ်ႈမီး 11 ၼိဝ်ႉၶႃႈၼေႃႈ။ ပေႃးပဵၼ် တေဢူင်ထၢၼ်ႈၶွင်ပိူၼ်ႈ တင်ႈတႄႇတီႈ ဢၼ်ၼႆႉပိူၼ်ႈၶႃႈ တင်ႈတႄႇတီႈၼင်ႈၶွင်ပိူၼ်ႈ ၼင်ႇၵၼ်ၼႆၶႃႈၼေႃႈ။ တေႃႇထိုင်ၵႃႈမုၼ်ၼီႉၶွင်ပိူၼ်ႈၼႆႉၵေႃႈ ထိုင်ၵေႃႈ တေမီးယူႇ 8 ၼိဝ်ႉတဵမ်တဵမ်ၼႆၶႃႈ ၼႆၶႃႈၼေႃႈ ပီႈၼွင်ႉၶဝ်ၶႃႈၼေႃႈ။ ဝႃႈတီႈလႂ်ၶႃႈၼေႃႈ ၸမ်ၵႆလႄႈ ၸိူင်ႉႁိုဝ်ၵပ်းသိုပ်ႇမႃးလႆႈၶႃႈၼႃႇ။ သင်ၸိူဝ်ႉဝႃႈ ပီႈၼွင်ႉၶဝ်ၶႃႈ မီးၶူဝ်းဢၼ်ၶႅမ်ႉၶႅမ်ႉၵေႃႈ ႁူင်ႁၢႆလဵၵ်ႉၼႃႇၼႆ ႁႂ်ႈပေႃးပဵၼ်တီႈမၢႆတွင်း ႁႂ်ႈပေႃးလႆႈပဵၼ်တီႈၼမ်ႉၽႃႉၶူဝ်းၵႂၢႆး ႁႂ်ႈပေႃးမီးတီႈၼႂ်းၶဵင်ႇၽြႃးႁဝ်းၶႃႈၼၼ်ႉ ဝၢင်းဝႆႉၼႆၵေႃႈ ဝၢင်းဝႆႉဢၼ်လၢႆလၢႆ သမ်ႉၵူဝ်ႁၢႆၼႆ ပီႈၼွင်ႉၶဝ်ၶႃႈ ၼင်ႇႁိုဝ်ဝႃႈပေႃးတေ ႁၢႆလႆႈၼၼ်ႉၼႆ ပေႃးဝႃႈပီႈၼွင်ႉၶဝ်ၶႂ်ႈဢဝ်မႃးသႂ်ႇၼႂ်းၵူင်တူင်ၸဝ်ႈၼႆၶႃႈၼေႃႈ လေႃႇဢွၵ်ႇမႃးၼႆၵေႃႈလႆႈၶႃႈ ပီႈၼွင်ႉၶဝ်ၶႃႈၼေႃႈ။ မိူၼ်ၸိူင်ႉဝႃႈ မႆႉသၢင်းၸိင်ႇ မႆႉသၢင်းၸိင်ႇၼႆ ပီႈၼွင်ႉၶဝ်ၶႃႈ ဢၼ်ၸိူဝ်းၼႆႉသမ်ႉတေႁဵတ်းႁႂ်ႈ ပေႃးဝႃႈမီးမႆႉသၢင်းၸိင်ႇၼႆ တေၵၼ်တီႈႁိူၼ်းႁဝ်းၶႃႈၼေႃႈ မၼ်းတေႁႄႉၾႆးၼႆၶႃႈ ပီႈၼွင်ႉၶဝ်ၶႃႈ ႁႄႉၾႆးၶႃႈၼေႃႈ မႆႉသၢင်းၸိင်ႇ။ သင်ၸိူဝ်ႉဝႃႈပီႈၼွင်ႉၶဝ်မီးမႆႉသၢင်းၸိင်ႇႁေလႄႈ ၶႂ်ႈမႃးလေႃႇ ၶႂ်ႈမႃးသွၼ်းၼေႃႈ သွၼ်းႁႂ်ႈမီးၼႂ်းၵူင်တူင်ၸဝ်ႈၼႆ မိူၼ်ၼင်ႇၶႃႈၶဝ် သွၼ်းၼႆၼႆၶႃႈၼႃႇ သွၼ်းဝႆႉၼႆ ၶႃႈၶဝ်ဢဝ်သႅင်ၶႃႈၼေႃႈ တီႈပဵၼ်သႅင်တၢင်းမိူင်းသူႈၼၼ်ႉၶႃႈၼေႃႈ သႅင်လဵၵ်ႉလဵၵ်ႉၸိူဝ်းၼၼ်ႉၶႃႈၼေႃႈ ၶႃႈၶဝ်မႃးႁဵတ်း မိူၼ်မိူဝ်ႈလဵဝ်ၼႆၶႃႈၼေႃႈ ပေႃးပီႈၼွင်ႉၶဝ် သူၼ်ၸႂ်ၼႆၶႃႈၼေႃႈ။ ၸိူဝ်းၼႆႉ တွင်ႈထၢမ်မႃးၶႃႈၼေႃႈ မီးသင်ႁဝ်းၶႃႈၶႂ်ႈႁဵတ်းႁႂ်ႈလေႃႇဝႆႉၼႂ်းတူဝ်ၸဝ်ႈဢေႃႈၼႆ ႁႂ်ႈပဵၼ်တီႈႁဝ်းၶႃႈၵူႈၵႂႃႇယူႇတႃႇသေႇၼႆ ၸိူဝ်းၼႆႉၵေႃႈ ဢဝ်မႃးလႆႈၶႃႈၼေႃႈ ပီႈၼွင်ႉၶဝ်ၶႃႈ။ ဢဝ်မႃး ဢမ်ႇဝႃႈပဵၼ်သႅင် ဢမ်ႇၼၼ်ဝႃႈ ပေႃးဝႃႈၶႂ်ႈလႆႈၽြႃးမႆႉသၢင်းၸိင်ႇၼႆၶႃႈၼေႃႈ မႆႉသၢင်းၸိင်ႇၵေႃႈ ႁဝ်းၶႃႈဢဝ်မႆႉသၢင်းၸိင်ႇမၼ်းၼၼ်ႉၶႃႈၼေႃႈ ဢဝ်မႃးပဵၼ်ပုတ်းၵေႃႈလီ ဢမ်ႇၼၼ်ၵေႃႈ ပဵၼ်ဢၼ်ယွႆႈယွႆႈၼႆၵေႃႈလႆႈၶႃႈ ပီႈၼွင်ႉၶဝ်ၶႃႈ။ ႁဝ်းၶႃႈသႂ်ႇၼႂ်းၵူင်တူင်ၸဝ်ႈႁေ ၼႆၵေႃႈ ႁဝ်းၶႃႈဝၢင်းဝႆႉၼိူဝ်ၶဵင်ႇၽြႃးႁဝ်းၼႆၶႃႈၼေႃႈ။ ဢၼ်မဵဝ်းၼႆႉ ၽႂ်ယုမ်ႇၵေႃႈမၼ်းယမ်ၼႆၶႃႈ ၵူႈၸိူဝ်ႉၵူႈလွင်ႈၼႆၵေႃႈ ပဵၼ်ၽြႃးၵေႃႈပေႃး ဢၼ်ပဵၼ်ၽုင်းတၶူဝ်းပိူၼ်ႈၵေႃႈ ပေႃးသုင်ယူႇယဝ်ႉၼႆၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပေႃးပီႈၼွင်ႉၶဝ် ၶႂ်ႈပုၵ်ႈၸေႃႇမိူဝ်းၶႃႈၼေႃႈ မိူဝ်းဝႆႉတီႈႁိူၼ်းတီႈယေးၼႆႉ ပဵၼ်ၼင်ႇၶႃႈ ၵပ်းသိုပ်ႇႁဝ်းၶဝ်ၶႃႈၼႃႈ ၼႆၶႃႈၼေႃႈ။ ၼိုင်ႈသူၵေႃႈ ဢမ်ႇဝႃႈသီၶဵဝ် ဢမ်ႇဝႃႈသီၶၢဝ် သီၶၢဝ်ၶၢဝ်ၶဝ်တႄႉ ပၢတ်ႈၼႆႉလႆႈသင်ႇမႃး ဢၼ်ပဵၼ်တႃႇတေမႃးႁဵတ်းၵေႃႈ တႃႇတေမႃးသွၼ်းၶွင်ပိူၼ်ႈၵေႃႈ ၼမ်ႉဢၼ်ၼႆႉၼႆၶႃႈၼေႃႈ ၼမ်ႉတႃႇတေသွၼ်းၼႆႉၵေႃႈ သင်ႇမႃးၵႆၼႃႇ လႆႈသင်ႇၵဵင်းမႆႇပုၼ်ႉမႃးၼႆၶႃႈၼေႃႈ ပီႈၼွင်ႉၶဝ်ၶႃႈ။ ၵေႃႈလႆႈမႃးသူင်ႇထိုင်ၵေႃႈဢမ်ႇငၢႆႈ ပေႃးႁဝ်းၶႃႈဢမ်ႇႁဵတ်းၸွမ်းတၼ်းၼႆၵေႃႈ သမ်ႉတေၶႅင်ပႅတ်ႈႁဝ်းၼႆၶႃႈၼေႃႈ။ ဢူင်ထဝ်ႈလႂ်ၶႃႈၼႆ ၼိုင်ႈသူၼႆႉ 36,000 ၵူၺ်းၶႃႈ ပီႈၼွင်ႉၶဝ်ၶႃႈ။ မိူၼ်ၼႆၶႃႈၼေႃႈ ပီႈၼွင်ႉၶဝ်ၶႃႈၼေႃႈ။ ၼႆၶႃႈၼေႃႈ ၵပ်းသိုပ်ႇမႃးၶႃႈၼႃႈ ပဵၼ်ၼင်ႇၶႃႈ ၶႃႈယူႇဝႆႉတီႈလၢႆးၶႃႈဝႆႉၼႆၶႃႈၼေႃႈ ပီႈၼွင်ႉၶဝ် ၶႂ်ႈပုၵ်ႈၸေႃႇၼႆၵေႃႈ ၵပ်းသိုပ်ႇထိုင်ၶႃႈၶဝ်ၶႃႈၼေႃႈ မီးတီႈလႂ်ၼႆ ပဵၼ်ၼင်ႇၶႃႈ ႁဝ်းၶႃႈ ပီႈႁဝ်းၶႃႈ ပီႈၼွင်ႉၵၼ် ၼင်ႇႁိုဝ်ဝႃႈ ပေႃးတေလႆႈ မိူဝ်းၵူႈၵႂၢႆႇဢၼ်လီလီၼႆၶႃႈၼေႃႈ ႁဝ်းၶႃႈတေဢမ်ႇလႆႈၽွၵ်ႈတူၺ်းၶႃႈ ပေႃးမိူၼ်ၸိူင်ႉၶႃႈၶဝ်ႁဵတ်းၼႆႉ ၼႆႉၶႃႈၼေႃႈ ဢၼ်ၸိူဝ်းၼႆႉၵေႃႈ ႁဝ်းၶႃႈႁဵတ်းၵႂႃႇၸိူင်ႉၼႆၶႃႈၼႃႈ။ สุดยอด สุดยอด งาน ฝีมือเลย ลูกพี่ผม ขอบคุณมากครับ ယိၼ်းၸူမ်းမႃးၶႃႈ ပီႈယႂ်ႇၼေႃႈ ပီႈၼွင်ႉႁဝ်းၶႃႈ တင်းဝၢၼ်ႈၼွင်ၵွၵ်ႇၶမ်းႁဝ်းၶႃႈ တင်းဝဵင်းႁႅင်ၶႃႈၼေႃႈ။ တႄႉၵေႃႈလီၶႃႈၼႆႉ ပဵၼ်ၽူႈလပ်ႉမဝ်ၶႃႈၼေႃႈ ၼႆႉၵေႃႈ ၶႂ်ႈၵေႃႇသၢင်ႈၶႃႈၼႆႉ။ ถ้าส่งที่บ้านที่พม่านี่ มาส่งได้ไหม พม่าเนาะ ဢေႃႈ မိူၼ်မိူဝ်ႈလဵဝ် ၶႃႈၶဝ်ၵေႃႈ ယူႇဝႃႈတီႈလၢႆးၶႃႈၵူၺ်းၶႃႈ၊ ယူႇထမ်ႇမၼႆႉ တီႈလႂ်ၶႃႈ၊ ယူႇတၢင်းမၢၼ်းလေးၶႃႈ၊ ၼၼ်ႉၵေႃႈ ယၢင်ႇၵုင်ႇၶႃႈ။ ပေႃးတေဢဝ်ၼွင်ၶဵဝ်မႃးတၢင်းၽၢႆႇၼႆႉၶႃႈၼေႃႈ၊ ၶဝ်ဝႃႈ ၼွင်ၶဵဝ် တီႈၶဝ်ပိဝ်လုၼ်ႇၶႃႈၼေႃႈ။ မၢၼ်ႈၶဝ်တႅမ်ႈဝႆႉတႄႉ သျၢမ်းပီႇၼႄႇၼႆႉ ၶဝ်ဝႃႈၼေႃႈ။ တႄႉၵေႃႈ တၢင်းမိူင်းႁဝ်းၵေႃႈ မိူင်းႁဝ်းၶႃႈၼေႃႈ၊ မိူင်းတႆးၵေႃႈ ၶိုဝ်းမိူင်းတႆး တင်ႈတႄႇဝႃႈ ၵျွၵ်ႉမႄးၼေႃႈ၊ မိူင်းၵုတ်ႈ မိူင်းမိတ်ႈ လႃႈသဵဝ်ႈ ၸႄႈၼမ်ႉၶမ်း တၢင်ႉယၢၼ်းၶႃႈၼေႃႈ၊ ၵဵင်းတုင်ၶႃႈၼေႃႈ၊ မိူင်းၼၢႆး လၢင်းၶိူဝ်း ၸႄႈလၢႆးၶၢမ်ႈ မိူင်းၵိုင် ထိုင်ၵႂႃႇ ၵူႈတီႈၵူႈတၢင်းၼႆႉ ၸိူဝ်းၼႆႉ တွင်ႇၵျီးၼႆႉ ပဵၼ်မိူင်းတႆးၶႃႈၼေႃႈ။ မၢၼ်ႈၶဝ်တိုၼ်းတႅမ်ႈဝႆႉၶႃႈ၊ မၼ်းပဵၼ်ၼႆႉ ပိူၼ်ႈႁွင်ႉဝႃႈ ပေႃးၼၼ် တၢင်းထႆးၶဝ်ႁွင်ႉဝႃႈ ပၢႆႉ၊ ပေႃးၼၼ် တၢင်းၼႆႉဝႃႈ တီႈဝႃႈ ၵႂၢမ်းဝႃႈ သႅင်ပုၵ်ႉ ၵူၺ်းၶႃႈၼေႃႈ။ ပေႃးၼၼ် တႆးႁဝ်းလႆႈဝႃႈ ၽၢင်ၽႅၼ်ၼႆၶႃႈၼေႃႈ၊ ၽၢင်ၽႅၼ်ၼႆႉ တႅမ်ႈဝႆႉ ၽၢင်ၽႅၼ်ၼၼ်ႉၼႆႉ ပွင်ႇဝႃႈ ပဵၼ်ပၢႆႉ ပဵၼ်သႅင်ပုၵ်ႉၶႃႈၼေႃႈ။ ပိူၼ်ႈတႅမ်ႈဝႆႉဝႃႈ သျၢမ်းပီႇၼႄႇ သျၢမ်းပီႇၼႄႇၼႆႉ မီးယူႇၶႃႈၼေႃႈ။ တွင်ႇပၢႆး မျွၵ်ႉပၢႆးၵေႃႈ မီးယူႇၶႃႈၼေႃႈ။ ပွတ်းၸၢၼ်း ပွတ်းဢွၵ်ႇမီးၶႃႈၼေႃႈ၊ ပွတ်းႁွင်ႇၼႆႉၵေႃႈ မီးၶႃႈၼေႃႈ။ ၵမ်းဝၼ်းၼၼ်ႉ လႆႈလုတ်ႈဢွၵ်ႇသူပ်းမႃး ႁဝ်းၶႃႈပီႈၼွင်ႉ သမ်ႉမႃးၵဵၵ်ႈဝႃႈ ၵႂၢမ်းမင်ႇၵလႃႇၼႆဝႃႈ ၵႂၢမ်းမင်ႇၵလႃႇၼႆႉ ပိူၼ်ႈၼႆႉဝႃႈ ပိူၼ်ႈၼႆႉ ပိူၼ်ႈတႅမ်ႈပၼ်ႁဝ်းဝႃႈ မိူင်းတႆးၼႆၼေႃႈ၊ ၼႆႉပဵၼ်လႅၼ်လိၼ်မိူင်းတႆးဢႃႈ တေၶဝ်ႈမႃးမိူင်းတႆးဢႃႈၼႆ ပိူၼ်ႈတႅမ်ႈဝႆႉပိူၼ်ႈ။ ႁဝ်းၶႃႈပီႈၼွင်ႉ မၢင်ၵေႃႉၵေႃႈဝႃႈ ႁဝ်းၶႃႈတေမိူဝ်းမိူင်းမၢၼ်ႈၼႆဝႃႈ။ ပေႃးမိူင်းမၢၼ်ႈ ပီႈၼွင်ႉႁဝ်းၶႃႈၼႆႉ မိူဝ်ႈလဵဝ် ဢၼ်ပီႈၼွင်ႉၶဝ် ဢၼ်ပိူၼ်ႈသႅင်ႇသူႇသဝ်းဝႆႉတႄႉတႄႉၼႆႉ တေမီးဝႆႉ မၼ်းတလေးၶႃႈၼေႃႈ၊ ယၢင်ႇၵုင်ႇၼၼ်ႉၼႆႉၶႃႈၼေႃႈ၊ မိူင်းမၢၼ်ႈၶႃႈၼေႃႈ၊ ဢၼ်ဝဵင်းလူင် ဝႆႉဝဵင်းဢွင်ႇၼႆႉတႄႉ ၶႃႈၵေႃႈဢမ်ႇႁူႉၶႃႈၼေႃႈ။ ပေႃးတေဢဝ်တၢင်းၸိူဝ်းၼႆႉမႃးတႄႉ ဢမ်ႇၸႂ်ႈၶႃႈ၊ ဢမ်ႇၸႂ်ႈမိူင်းမၢၼ်ႈၶႃႈၼႃႈ၊ မၼ်းပဵၼ်မိူင်းတႆး။ သိုင်ႇမိူင်းထႆးယႂ်ႇ ၼၼ်ႉလႄႈ ၶႃႈယူႇတီႈလၢႆးၶႃႈ ၽၢၼ်ႇမၢင်ပွၵ်ႈမႃး ပီႈၼွင်ႉၶဝ်တီႈဝဵင်းလႂ် ၶႃႈၵေႃႈတေယၢမ်ႈႁွတ်ႈယူႇၶႃႈၼေႃႈ။ တူဝ် ပေႃးဝႃႈၶႃႈမီးပွႆးမီးလၢမ်းၼႆ ပီႈၼွင်ႉၶဝ်ၵေႃႈ သမ်ႉမႃးၽိတ်ႈႁွင်ႉၵႂႃႇ ႁွင်ႉၵႂၢမ်းၼႆၵေႃႈ ၶႃႈၶဝ်ၵေႃႈၵႂႃႇ ၵေးသီးၼႆ တၢင်ႉယၢၼ်းၼႆၼေႃႈ ၵႂႃႇၸိူဝ်းမိူင်းၼၢႆးၼႆၵေႃႈ လႆႈၵႂႃႇယူႇၶႃႈၼေႃႈ။ မိူင်းၼၢႆးမႃး ၼမ်ႉၸၢင်မႃး တၢင်းၶူဝ်ၶမ်းမႃးၶႃႈၼေႃႈ လႆႈၵႂႃႇၶႃႈ။ တၢင်းထုင်ႉလိၼ်ပဵင်း တၢင်းမိူင်းပဵင်းၵေႃႈ လႆႈၵႂႃႇယူႇၶႃႈၼေႃႈ။ ႁဝ်းဝႃႈ လုၵ်ႉၸွင်ႇမိူင်းပဵင်းၼႆႉ လႆႈၵႂႃႇယူႇၶႃႈၼေႃႈ။ ပေႃးပီႈၼွင်ႉၶဝ် သူၼ်ၸႂ် ဢမ်ႇႁူႉၶႃႈလႃႇၼေႃႈ။ ပေႃးဝႃႈ ဝၼ်းၼိုင်ႈ ၸၢင်ႈသင်ႇတေႃႇ မီးပွႆးမီးလၢမ်းႁေၼႆ ပေႃးပီႈၼွင်ႉၶဝ် သင်ႇၶႃႈၶဝ်ဝႆႉၼႆ ၶႃႈၶဝ်တေႁၢင်ႈႁႅၼ်းဝႆႉ။ ပေႃးဝႃႈ ၶႃႈၶဝ်ထိုင်တၢင်းပုၼ်ႉၼႆ ၶႃႈတေထူဝ်းႁႃပီႈၼွင်ႉၶဝ် ပေႃးသဵၼ်ႈတၢင်းၸိူဝ်းၼၼ်ႉၼႆၶႃႈၼေႃႈ။ တၢင်းၵျွၵ်ႉမႄးၵေႃႈ ၶႃႈၶဝ်ၵေႃႈ ၵႆႉမိူဝ်းယူႇၶႃႈၼေႃႈ။ ၵူၺ်းၵႃႈ မိူဝ်ႈလဵဝ် ၼႃႈၵၢၼ်ၶႃႈၶဝ် သမ်ႉမႃးႁဵတ်းသၢင်ႈဝႆႉ တီႈလၢႆးၶႃႈၼႆၶႃႈၼေႃႈ။ ၸႃႇတိလႆႈ တၢင်းၵျွၵ်ႉမႄးၶႃႈ ပီႈၼွင်ႉၶဝ်ၶႃႈ။ ယိၼ်းၸူမ်းၶွပ်ႈၸႂ်ၶႃႈ ၵူႈၵေႃႉၶႃႈၼေႃႈ တီႈပၼ်ႁႅင်းၼႆႉ ယုၵ်ႉမိုဝ်းမႃး ပဵၼ်ႁၢင်ႈၶႃႈၼႃႈ ၵေႃႈသိုပ်ႇမႃးလႆႈၶႃႈ။ မိူၼ်မၢင်ၵေႃႉၵေႃႈ ထၢမ်ၶႃႈ ၶဝ်ဝႃႈ တွင်ႇပီႈတၢင်းၼုမ်ႇၶိူဝ်းၶႃႈ ပႃးလဵပ်ႈႁဵၼ်းတူၺ်းႁႃႉၼႆဝႃႈ လၢႆးလေႃႇတွင်းၼႆၶႃႈၼေႃႈ။ လၢႆးလေႃႇတွင်းၼႆႉ ပႆႇလႆႈလဵပ်ႈႁဵၼ်းၼႆၶႃႈ ပီႈၼွင်ႉၶဝ်ၶႃႈၼေႃႈ။ မိူၼ်ၸိူင်ႉဝႃႈ ပေႃးလၢႆးလေႃႇတွင်းၼႆႉ မၼ်းတေလႆႈႁၢင်ႈႁႅၼ်းၶႅမ်ႉၶႅမ်ႉၼၼ်ႉၶႃႈၼႃႇၼႆႉ လေႃႇတွင်းၼႆႉ ပေႃးဝႃႈ မိူၼ်ၸိူင်ႉၼႆၵေႃႈ ၶႅမ်ႉႁႃႉၼႆၵေႃႈ ၶႅမ်ႉယူႇၶႃႈၼေႃႈ ပီႈၼွင်ႉၶဝ်ၶႃႈၼေႃႈ။ မႂ်ႇသုင်ၶႃႈ ႁဵတ်းသင်ၶၢႆလၢႆလၢႆၶႃႈၼႆၼေႃႈ။ ဢေႃႈ မၼ်းယူႇတီႈပီႈၼွင်ႉႁဝ်းၶဝ် ၶႂ်ႈသင်ႇႁႂ်ႈၶႃႈ မၼ်းတေမီးဝႆႉဝႃႈ ႁုၼ်ႇႁၢင်ႈၽြႃးပဵၼ်ၸဝ်ႈၼႆၼေႃႈ။ မိူဝ်ႈလဵဝ်ၼႆႉ ႁုၼ်ႇႁၢင်ႈၽြႃးပဵၼ်ၸဝ်ႈၼႆႉ တိုၵ်ႉမီးတီႈၶႃႈၶဝ်ၵေႃႈ တေမီးၽြႃးဢလွင်းၶႃႈၼေႃႈ။ ၽြႃးဢလွင်းၼႆႉၶႃႈ။ ယဝ်ႉၵေႃႈ တေမီးဝႆႉ ၽြႃးသိၼ်ႇၼိုင်ႈၼႆၶႃႈၼေႃႈ။ ၽြႃးသိၼ်ႇၼိုင်ႈၼႆၵေႃႈ မီးဝႆႉၶႃႈၼေႃႈ။ ၽြႃးသိၼ်ႇၼိုင်ႈၼႆႉ တေ ဢူၺ်း မၼ်းတေမွၵ်ႈၶိုပ်ႈပၢႆမိူၼ်ၵၼ်ၶႃႈ။ မၼ်းတေမီး တၢင်းသုင်ပိူၼ်ႈၶႃႈၼေႃႈ။ မၼ်း ဢၼ်ၽြႃးသိၼ်ႇၼိုင်ႈတႄႉ မီး ဢၼ်ၼၼ်ႉတႄႉ မီးပလၢင်ႇၼင်ႈၶႃႈ။ ဢၼ်ၼၼ်ႉတေမီးတၢင်းသုင် မၼ်းတေမီးယူႇ 9 ၼိဝ်ႉၶႃႈၼေႃႈ ပီႈၼွင်ႉၶဝ်ၶႃႈၼေႃႈ။ ၶႃႈ ပေႃးဝႃႈၶႂ်ႈဢဝ်မိူဝ်းၵူဝ်းၵွႆႇတီႈႁိူၼ်းတီႈယေးၼႆႉ ၵပ်းသိုပ်ႇထိုင်မႃးၶႃႈၶဝ်လႆႈၶႃႈၼႃႈ။ ပဵၼ်ႁၢင်ႈႁဝ်းၶႃႈ ႁဝ်းပီႈႁဝ်းၼွင်ႉၵၼ်ၼႆၶႃႈၼေႃႈ။ မိူဝ်ႈလဵဝ်ဢဝ်မႃး မိူဝ်ႈဢွၼ်တၢင်းတႄႉၵေႃႈ ႁဵတ်းယူႇတၢင်းမိူင်းထႆးၼၼ်ႉၶႃႈၼေႃႈ။ မိူဝ်ႈလဵဝ်ၶႃႈၶဝ်မႃးႁဵတ်း မႃးပိုတ်ႇဝႆႉ ႁဵတ်းဝႆႉတၢင်းမိူင်းတႆးႁဝ်းၼႆၶႃႈၼေႃႈ ပီႈၼွင်ႉၶဝ်ၶႃႈၼေႃႈ။ ပီႈၼွင်ႉၶဝ် ပေႃးတေဢမ်ႇလႆႈၵႂႃႇၵႆၼၼ်ႉၶႃႈၼႃႈ။ သင်ၸိူဝ်ႉဝႃႈ မီးပီႈၼွင်ႉၶဝ် ၽူႈပၼ်ႁႅင်းၼႆ တင်းၼမ်ၼႆ ၶႃႈၶဝ်ပၼ်ႁႅင်းၶႃႈၶဝ်ၼႆ ၼမ်ၼမ်ယူႇၼႆၸိုင်ၶႃႈၼေႃႈ။ ဝၼ်းၼိုင်ႈမႃး ၶႃႈၶဝ်တေၶတ်းၸႂ်ႁဵတ်းသူယႂ်ႇယႂ်ႇၶႃႈၼေႃႈ။ ဢၼ်ပဵၼ်သႅင်ၶဵဝ်ၶဝ် ၸိူဝ်းၼႆႉၶႃႈၼေႃႈ။ ၸိူဝ်းၼႆႉၶႃႈၼေႃႈ ၶႃႈတေႁဵတ်းသူယႂ်ႇယႂ်ႇ ဢၼ်ၼၼ်ႉၵေႃႈ ၸိူဝ်းၼႆႉၶႃႈၼေႃႈ။ ဢၼ်ၼႆႉ တေႁဵတ်းၸိူင်ႉၼႆၵူၺ်းႁႃႉၼႆ ဢမ်ႇၸႂ်ႈၶႃႈ။ ဢၼ်ၸိူဝ်းၼႆႉ ၶႃႈၶဝ်တေလႆႈ တၢင်ႇသီၼႆၶႃႈ ပီႈၼွင်ႉၶဝ်ၶႃႈၼေႃႈ။ ၸိူဝ်းၼႆႉ တိပ်းပၼ်ၵုမ်းၸဝ်ႈႁိုဝ်ၼႆ ၸိူဝ်းၼႆႉ ၶိူင်ႈပလပ်ႉၼႆၼေႃႈ။ ဝၢၼ်ႈတၢင်ႇတီႈၵေႃႈ တေဝႃႈပလပ်ႉၽွင်ပိူၼ်ႈ၊ မၢင်တီႈၵေႃႈ ၶွင်ႁၢင်ႈၶိူင်ႈႁႃႉ လေႃးပေႇပိူၼ်ႈ ပၼ်ၵုမ်းပိူၼ်ႈၼႆ ၶႃႈၶဝ်တေတႃးသီၶမ်း မီးတႄႉတူဝ်ၶွင်ပိူၼ်ႈႁႄႉ တင်းၸိူဝ်းၼႆႉ ၶွင်ပိူၼ်ႈလႆႈၶႃႈၼေႃႈ။ တေပဵၼ်သီၶၢဝ်ၼႆႉ ပေႃးတူၺ်းၼႆႉ တေလႆႈႁၼ်ယူႇတၢင်းၼႂ်းငမ်းလဵဝ်ၼႃႇ။ တေမီးႁၢင်ႈ မီးႁၢင်ႈၼႆႉၶႃႈၼေႃႈ။ ဢၼ်ၼၼ်ႉတႄႉ သႂ်ႇသႂ်ႇႁႃႉ ပီႈၼွင်ႉၶႃႈ ၼႆႉ သႂ်ႇပႆဢၼ်ၼႆႉၶႃႈၼေႃႈ။ ၼႆႉၶႃႈ ၼႆႉၶႃႈၼေႃႈ ပီႈၼွင်ႉၶဝ်ၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ထိုင်ၶႃႈ ၵူႈၵေႃႉၶႃႈ ပီႈၼွင်ႉၶဝ် တီႈပၼ်ႁႅင်း ၵူႈၸိူဝ်ႉၵူႈလွင်ႈၼႆႉၶႃႈၼေႃႈ။ တီႈၶႃႈၶဝ်ႁဵတ်းယူႇမိူဝ်ႈလဵဝ်ၼႆႉ မႃးပိုတ်ႇႁဵတ်းဝႆႉတီႈၼႆႈၼႆႉ မၼ်းမီးလၢႆမဵဝ်းၶႃႈ။ သိူဝ်ၵေႃႈႁဵတ်းၶႃႈ ပီႈၼွင်ႉၶဝ် သိူဝ်ၼႆႉ မႃႉၼႆႉၶႃႈၼေႃႈ ၸၢင်ႉၼႆႉ ၸိူဝ်းၼႆႉၶႃႈၼေႃႈ။ ၼႆႉၶႃႈၼေႃႈ။ ၶႃႈၶဝ်တိုၵ်ႉဝူၼ်ႉဝႃႈ မိူဝ်ႈလဵဝ်ၼႆႉ တေႁဵတ်းၶူင်ႇၶႃႈ ႁဵတ်းၶူင်ႇၼႆႉၶႃႈၼေႃႈ ႁဵတ်းၶူင်ႇၶၢႆၶႃႈၼေႃႈ ၼႆႉၶႃႈၼေႃႈ။ တေႁဵတ်းၶူင်ႇဢၼ်ၼႆႉၶႃႈၼေႃႈ ႁဵတ်းၶူင်ႇဢၼ်ၼႆႉ ယဝ်ႉၵေႃႈ တေမီးတီႈၼင်ႈၼႆႉၶႃႈၼေႃႈ မီးတီႈၼင်ႈတႃႇသီႇၵေႃႉၶႃႈၼေႃႈ တေႁဵတ်းဝႆႉ မိူၼ်ၸိူင်ႉၼႆ တိုၵ်ႉႁဵတ်းဝႆႉယူႇၶႃႈ ပီႈၼွင်ႉၶဝ် ၼႆႉၶႃႈၼေႃႈ တေႁဵတ်းတၢင်ႇသီတၢင်ႇႁၢင်ႈဝႆႉၼႆႉၶႃႈၼေႃႈ။ ၼႆႉတေပဵၼ်တီႈၼင်ႈၶွင်ပိူၼ်ႈၶႃႈၼေႃႈ ၸိူဝ်းၼႆႉၶႃႈၼေႃႈ ဢၼ်ၼႆႉၶႃႈ။ ပေႃးမႆႈၼႆ ၵႆႉမွတ်ႇၼႃႇၶႃႈၼေႃႈ မႃးၸႂ်ႉပဵၼ်ၽီးလမႄႇ ဢမ်ႇၼၼ်ၵေႃႈ လိၼ်ယၢင်ၶႃႈၼေႃႈ ၵႂၢမ်းတႆးႁဝ်းတေဝႃႈ လိၼ်ယၢင်ၶႃႈ ပီႈၼွင်ႉၶဝ်ၶႃႈၼေႃႈ။ ၸိူင်ႉၼႆၶႃႈ။ ၼႆႉ ႁဝ်းမႃးယူႇၼႆႉတႄႉ ႁူၵ်းႁူၵ်းႁၢမ်းႁၢမ်းၼႃႇ တီႈယူႇၵေႃႈၼေႃႈ ယွၼ်ႉပိူဝ်ႈဝႃႈ ႁဵတ်းၵၢၼ်ၽီးလမႄႇၼၼ်ႉ ဝႃႈငၢႆႈငၢႆႈၶႃႈၼေႃႈ။ ၼႆႉၶႃႈ ဢၼ်ၼႆႉၶႃႈၶဝ်ႁဵတ်းဝႆႉ ၼႆႉ မၢင်ၵေႃႉထၢမ်ဝႃႈ ႁႄႉ ပီႈတၢင်းၼုမ်ႇၶိူဝ်းသႂ်ႇႁူးဢႃႈ ၼႆၼေႃႈ။ ဢၼ်ၼႆႉဝႃႈ ႁဝ်းၶႃႈတမ်းဝႆႉၶႃႈၼေႃႈ တမ်းၶူင်ႇဝႆႉၼိူဝ်ၼႆႉၼႆႉ တီႈႁူးၼႆႉ ႁဝ်းၶႃႈတေဝႆႉ ၼၼ်ႉၵေႃႈ ဢဝ်ဝႆႉတၢင်းၵိၼ်တၢင်းယမ်ႉ မၵ်ႉၶဝ်ႈမုၼ်းၵေႃႈ ဝႆႉၶဝ်ႈမုၼ်းၶႃႈၼေႃႈ ဝႃႈ မၵ်ႉဢီႈသင်ၵေႃႈ သႂ်ႇဝႆႉၼႂ်းၼႆႉၶႃႈၼေႃႈ ႁၢမ်ႈပိၵ်ႉဝႆႉၼိူဝ်ၼႆႉ ၼႆႉ တေႁဵတ်းၼႆဝႆႉၶႃႈ ပီႈၼွင်ႉၶဝ်ၶႃႈ။ မႃးတူၺ်းၶႃႈၼေႃႈ ပီႈၼွင်ႉၶဝ် ပေႃးဝႃႈၸၢင်ႈၽႅဝ်မႃးတီႈလၢႆးၶႃႈၼႆႉ မႃးလႄႇၶႃႈၶဝ်လၢႆလၢႆ မႃးၵိၼ်ၼမ်ႉၼဵင်ႈ ၸွမ်းၵၼ်ႁေၼႆၵေႃႈလႆႈၶႃႈ ပီႈၼွင်ႉၶဝ်ၶႃႈ။ ၼႆႉၶႃႈ ၼႆႉႁဵတ်းသိူဝ်ၼႃႈတုပ်ႉ ပႆႇလႆႈသီငိုမ်ႈ ပႆႇယဝ်ႉလီၶႃႈၼေႃႈ ပီႈၼွင်ႉၶဝ်ၶႃႈ။ ဢၼ်ၼႆႉသူပ်းတုပ်ႉၶႃႈၼေႃႈ ႁဝ်းၶႃႈတေဢမ်ႇလႆႈႁဵတ်း လႆႈပီႈၼွင်ႉၶဝ် တင်းမႃးလၢင်းၶႃႈၼေႃႈ တင်းမႃးလၢင်းသင်ႇဝႆႉၼႆ သမ်ႉဝႃႈ ဢမ်ႇႁဵတ်း သူပ်းဢဝ်ၼႆဝႃႇ တေဢဝ်ဢၼ်တုပ်ႉသူပ်းဢဝ်ၼႆၶႃႈၼေႃႈ။ သိူဝ်ယုမ်ႉၶႃႈ ဢၼ်ၼႆႉပဵၼ်ၸၢင်ႉၶႃႈ ဢၼ်ၸိူဝ်းၼႆႉ ႁဝ်းလႆႈတႃးသီၶမ်းၶႃႈၼႃႇ ၸိူဝ်းသီလႅင်ၼႆႉ ႁၢင်ႈႁႅၼ်းဝႆႉၼႆႉ ၸၢင်ႉဢွၼ်ႇ ၼႆႉၶႃႈ။ ယဝ်ႉၵေႃႈ မၢင်ၵေႃႉ ပီႈၼွင်ႉၶဝ်ထၢမ်ထိုင်ဝႃႈ ပီႈၸၢႆးၼုမ်ႇၶိူဝ်းၼႆႉဝႃႈ ၸၢင်ႉၼႆႉ တူဝ်ၵႃႈႁိုဝ်ၼႆႉ မၼ်း ယွၼ်ႉဝႃႈ မၼ်းၸႂ်ႈပဵၼ် ၵၢၼ်တႃႇတေလေႃႇဢွၵ်ႇမႃးၶႃႈၼေႃႈ ပီႈၼွင်ႉၶဝ်ၶႃႈၼေႃႈ။ မၼ်းၸႂ်ႈၵၢၼ်လေႃႇ မၼ်းပဵၼ်ၵၢၼ် ဢဝ်လိၼ်ယၢင်မၼ်းမႃးတီႈ ဢဝ်လဵၵ်းမႃးတီႈႁေၼႆၶႃႈၼေႃႈ ဢဝ်သၢႆးမႃးတီႈႁေ မႃးႁၢင်ႈႁႅၼ်းၼႆလႄႈ ၶိုၼ်ႈဝႃႈႁႂ်ႈၼၼ်ႉၼႆၶႃႈ ပီႈၼွင်ႉၶဝ်ၵေႃႈ ဢဝ်ယူႇတီႈဝႃႈ ႁႅင်းငိုၼ်းပီႈၼွင်ႉၶဝ်ၼၼ်ႉၶႃႈၼေႃႈ။ ႁႅင်းငိုၼ်းဝႃႈ ပီႈၼွင်ႉၶဝ်မီး 200,000 ဢိူဝ်ႈ 300,000 ဢိူဝ်ႈ ၼေႃႈ ၸိူင်ႉၼႆၶိုၼ်ႈၶႃႈ။ ၼင်ႇဝႃႈ တေလူႇတီႈၸဝ်ႈမိူင်း ႁႂ်ႈမၼ်းပေႃးႁၢင်ႈလီၶိုၼ်ႈ ပီႈၼွင်ႉၶဝ်ၶႃႈၼေႃႈ။ ၼိုင်ႈတူဝ်ၼႆႉ ဢၼ် 200,000 ၶႃႈၼေႃႈ ၶႃႈႁဝ်းတေႁဵတ်း 200,000 ၼႆႉ တေႁၢင်ႈလီၶႃႈၼႃႇ၊ 200,000 ၼႆႉ တေႁၢင်ႈလီ။ ပေႃးဝႃႈ တူဝ်သီႇႁႃႈမိုၼ်ႇၼႆႉ မၼ်းလူဝ်ႇပဵၼ်ၵၢၼ်လေႃႇၶႃႈၼေႃႈ ပီႈၼွင်ႉၶဝ်ၶႃႈၼေႃႈ။ ပေႃးလေႃႇၵေႃႈ တေလႆႈထွတ်ႇပိူင်မၼ်းၼၼ်ႉၶႃႈၼႃႇ ထွတ်ႇပိူင်ႁႂ်ႈလေႃႇၼၼ်ႉၶႃႈၼေႃႈ။ ၵူၺ်းၵႃႈ မိူဝ်ႈလဵဝ် ဢၼ်ပီႈၼွင်ႉၼွင်ႉၶဝ်သင်ႇမႃးၼႆႉၵေႃႈ မီးတင်းၼမ်ႁေ ဢမ်ႇတၼ်းလႆႈႁဵတ်း ငၢၼ်းလေႃႇၵၼ်ၼေႃႈ ၼၼ်ႉ ဢီးတႄႉ တိုၵ်ႉႁၢင်ႈႁႅၼ်းဝႆႉၶႃႈ။ တႃႇႁဝ်းဝႃႈ တႃႇတေဝႆႉၼိူဝ်ၶဵင်ႇၽြႃးႁိုဝ် မၼ်းၵေႃႈဝႆႉၸွမ်း ၸဝ်ႈမိူင်းတီႈႁဝ်းၶႃႈ ပဵၼ်ၼိူဝ်လွႆႁေ မၼ်းၸၢင်ႈၶိုၼ်ႈထိုင် ဢၼ်ၼႆႉၶႃႈ ႁဝ်းၶဝ်ၵေႃႈ တိုၵ်ႉၶတ်းၸႂ်ယူႇၶႃႈၼေႃႈ။ မႂ်ႇသုင်ၶႃႈ ပီႈၶမ်းဢိင်ႁဝ်းၶႃႈ ပီႈၼွင်ႉဝဵင်းမိူင်းၵိုင်ႁဝ်းၶႃႈၼေႃႈ။ ၸႂ်ႈၶႃႈၼေႃႈ ပီႈၼွင်ႉၶဝ်ၶႃႈ။ ပေႃးပီႈၼွင်ႉၶဝ် မိူၼ်ၸၢင်ႈၶႃႈၼေႃႈ ထၢမ်မႃးဝႃႈ ၼိုင်ႈတူဝ်ၵႃႈၶႃႈၼႆ ပေႃးၶႃႈၶဝ်တေႁဵတ်းတူဝ်လဵၵ်ႉသုတ်းၵေႃႈ တူဝ် 200,000 ၶိုၼ်ႈၶႃႈၼေႃႈ။ တၢင်းသုင်တေမီး 70 ၶႃႈၼေႃႈ။ 70 ၼႆႉ မၼ်းတေလၢႆၼိဝ်ႉၶႃႈလႃႇၼႆ။ လင် 70 ၶႃႈၼႃႇ မၼ်းတေမီးယူႇ 28 ၼိဝ်ႉၶႃႈ ပီႈၼွင်ႉၶဝ်ၶႃႈ။ မႂ်ႇသုင်ၶႃႈ ပေႃးမီးၸဝ်ႈၶွင်မၼ်း တေၶႂ်ႈလႆႈယူႇၶႃႈ။ ဢေႃႈ ၶႂ်ႈလႆႈဢီႈသင်တႄႉ ဢမ်ႇႁူႉၶႃႈၼေႃႈ။ ႁဝ်းၵေႃႈယူႇမိူင်း ဢေႃႈ ႁဵတ်းၼၼ်ၶႃႈ။ ၸဝ်ႈၶွင်ၶႃႈၼၼ်ႉ တူဝ်လွၵ်းမူတ်း။ ဢၼ်ၼႆႉ ပေႃးဝႃႈပီႈၼွင်ႉၶဝ် ၵပ်းသိုပ်ႇမႃးၼႆႉ ပဵၼ်ၼင်ႇၶႃႈ ထၢမ်မႃးတီႈၶႃႈၶဝ်ၶႃႈၼႃႇ၊ ၶႂ်ႈလႆႈသင်သိုပ်ႇမႃးၼႆၶႃႈၼေႃႈ။ ဢၼ်ၼႆႉ မိူၼ်တီႈၶႃႈၶဝ် ၽၢၵ်ႇဝႆႉပၼ်မၢႆၾူင်း ပီႈၼွင်ႉၶဝ်ၵေႃႈ ႁၼ်ဝႆႉယူႇၶႃႈၼေႃႈ၊ မီးဝႆႉယူႇၼႂ်းၼၼ်ႉၶႃႈၼေႃႈ။ ပေႃးဝႃႈႁႃမၢႆၾူင်းၶႃႈၶဝ် ဢမ်ႇႁၼ်ၼႆ 092 ၶႃႈၼႃႇ၊ 56978895 ၼႆၶႃႈ။ 09256978895 ၼႆၶႃႈ ပီႈၼွင်ႉၶဝ်ၶႃႈၼေႃႈ။ ပေႃးဝႃႈ ၶႂ်ႈမႃးပုၵ်ႉၸေႃႇၼႆ မၢႆသင်ၼႆၶႃႈၼေႃႈ ပီႈၼွင်ႉၶဝ်ၶႃႈ။ ငၢၼ်းၵူႈၸိူဝ်ႉၵူႈလွင်ႈၼႆ တေၶတ်းၸႂ်တေႁပ်ႉႁဵတ်းပၼ်ပီႈၼွင်ႉၶဝ်ယူႇၼႆၶႃႈၼေႃႈ။ ပေႃးတူဝ်ၶႃႈၶဝ်တၼ်း သင်ၸိူဝ်ႉဝႃႈ ၵၢၼ်မၢင်ဢၼ် ပီႈၼွင်ႉၶဝ်တေမႃးၸူးၶႃႈၶဝ်ႁႂ်ႈႁဵတ်း ၶႃႈၶဝ်ဢမ်ႇတူဝ်တၼ်းၼႆၵေႃႈ မၼ်းတေထိူင်းၼႆၵေႃႈ ဝၢင်းၽၢင်မၼ်းဢိတ်းၶႃႈၼေႃႈ။ ၵၢၼ်ၵူႈၸိူဝ်ႉၵူႈလွင်ႈၼႆၶႃႈၼေႃႈ။ မၢင်ပွၵ်ႈၵေႃႈ ပေႃးပီႈၼွင်ႉၶဝ် ႁွင်ႉမႃးၼႆ ပိုင်ႈႁဝ်းၶႃႈၵႂႃႇႁွင်ႉၵႂၢမ်းမူၼ်ႈပျေႃႇပၼ်ၼႆၵေႃႈ သမ်ႉၵႂႃႇၼႆ မၢင်ပွၵ်ႈၵေႃႈ တေၼၢၼ်းထိုင်ၼႆၼေႃႈ။ ၼၢၼ်းၼႆ ႁွင်ႉမိူၼ်ပီႈၼွင်ႉႁဝ်းၶဝ်ၼႆၵေႃႈ ဝၢင်းၽၢင်ပၼ်ဢိတ်းၼိုင်ႈၼႆၶႃႈၼေႃႈ ပီႈၼွင်ႉၶဝ်ၶႃႈ။ ယွၼ်ႉပိူဝ်ႈဝႃႈ ၾဵတ်ႉပုၵ်ႉၼႆႉၶႃႈၼေႃႈ မၼ်းပဵၼ်ၾဵတ်ႉပုၵ်ႉ တီႈၶႃႈၶဝ်သၢင်ႈလူၺ်ႈဝႃႈ လွင်ႈၵၢၼ်ငၢၼ်းၶႃႈၼေႃႈ၊ ပဵၼ်လူၺ်ႈၵၢၼ်ငၢၼ်းၼႆၶႃႈၼႃႇ။ ၵၢၼ်ငၢၼ်းၽၢႆႇ ၵပ်းသိုပ်ႇမႃး ႁွင်ႉၵႂၢမ်း တႃႇတေမူၼ်ႈပျေႃႇပၼ် ၶိုၼ်ႈႁိူၼ်းမႂ်ႇ ဝႃႈပဵၼ်ပွႆးသင်လွင်ႈဝႃႈၼႆ ၶႃႈၶဝ်တေၶတ်းၸႂ်ၼႆၶႃႈၼေႃႈ ပီႈၼွင်ႉၶဝ်ၶႃႈၼေႃႈ။ ၸိူဝ်းၼႆႉ တေဝၵ်ႉပွင်မႃးႁႃလႆႈၼႆ သင်ဝႃႈ ၶဝ်ဝႃႈၼႆၼႆၶႃႈၼေႃႈ။ ၶႂ်ႈဢဝ်မိူဝ်းမူၼ်ႈမိူဝ်းပျေႃႇၵႃႈလႂ်ၼႆၵေႃႈ ၵပ်းသိုပ်ႇၵႂႃႇလႆႈၶႃႈၼေႃႈ။ တင်းပီႈၸၢႆးမိုဝ်းလိၼ်ၶႃႈ လႄႈၵေႃႈ ပီႈၸၢႆးမိုဝ်းလိၼ်ၶႃႈ မီးႁိမ်းႁဝ်းၸိူဝ်းၼႆႉၶႃႈ ပီႈၸမ်ၸမ်မႃးၼႆၶႃႈၼေႃႈ။ ၵပ်းသိုပ်ႇလႆႈႁႃၵၼ်ယူႇတႃႇသေႇၼႆၶႃႈ ပီႈၼွင်ႉၶဝ်ၶႃႈၼေႃႈ။ သင်ၸိူဝ်ႉဝႃႈ ၶႂ်ႈၵပ်းသိုပ်ႇႁေၵႂႃႇ မူၼ်ႈၵႂႃႇၵျေႃႇၼႆၶႃႈၼေႃႈ။ လိူဝ်သေၼၼ်ႉၵေႃႈ ပေႃးဝႃႈမႃးလႄႇၶႃႈၶဝ်ၼႆၶႃႈၼေႃႈ မၼ်းမီးတီႈႁူဝ်ၽၢႆၶႃႈ လၢႆးၶၢဝ်ႇၼႆၶႃႈၼေႃႈ ႁူဝ်ၽၢႆ ၽူၺ်ႁႆႈၼႆၶႃႈၼေႃႈ မီးၸိူဝ်းၼႆႉၶႃႈ။ ၵပ်းသိုပ်ႇထူဝ်းမႃးတီႈမၢႆၾူင်းၶႃႈၶဝ်လႆႈၶႃႈၼႃႇ ပီႈၼွင်ႉၶဝ်ၵူႈၵေႃႉၶႃႈၼေႃႈ။ မၢင်ၵေႃႉယွၼ်းၵႂၢမ်းထိုင်မႃးတီႈၶႃႈၶဝ်ၼႆဝႃႈ ႁႂ်ႈႁွင်ႉၵႂၢမ်းမၢၵ်ႇၽွႆႉပၼ်ၼၼ်ႉၼၼ်ႉၼႆၼႆႉ မၼ်းၸၢင်ႈႁဵတ်းၶႃႈၼေႃႈ ယွၼ်ႉပိူဝ်ႈဝႃႈ မီးၵူၼ်းသေတႃႉယေႃးၼႆၶႃႈၼေႃႈ မီးၵူၼ်းသေတႃႉယေႃးၵေႃႈယၢပ်ႇ။ လိူဝ်သေၼၼ်ႉၵေႃႈ သင်ၸိူဝ်ႉဝႃႈ ပီႈၼွင်ႉၶဝ်မႃး ၶႂ်ႈယွၼ်း ႁႂ်ႈႁွင်ႉပၼ်တႄႉတႄႉလူးဝႃႈၼႆ ပဵၼ်ၼင်ႇၶႃႈ။ ၵူၺ်းၼႃႇ ပီႈၼွင်ႉၶဝ် တေလႆႈၸႂ်ႉၸၢႆႇပၼ်ၵႃႈၸဝ်ႈတႆးယေႃးၶႃႈၼေႃႈ။ ၶႃႈတေႁွင်ႉမေႃတႆးယေႃးမႃးႁေ ၼႆၶႃႈၼေႃႈ။ ႁွင်ႉမေႃတႆးယေႃးမႃး ယဝ်ႉၵေႃႈ ပုင်ႇၸႃႇမၼ်းဝႃႈ ပေႃးဢၼ်တင်းမိူင်းထႆးတႄႉ တေၵိုတ်းၵၼ်ဝၼ်းဢႃးတိတ်ႉၼေႃႈ ဝႃႈဝၼ်းတၢင်းၼူၺ်ႇ ၼႆၶႃႈၼေႃႈ။ ပေႃးဝႃႈၶႂ်ႈထွမ်ႇၵႂၢမ်းၼႆ ၶႃႈၶဝ်တေၶၢမ်ႇၸၢင်ႈဢဝ် ဢၼ်ပဵၼ်ၸဝ်ႈတႆးယေႃးၼၼ်ႉၶႃႈၼေႃႈ။ ၵူၺ်းပီႈၼွင်ႉၶဝ် ၶႃႈတေလႆႈ ၶိုၼ်းလႆႈဢွၵ်ႇ ၸွႆႈၶႃႈၶဝ် တီႈၵႃႈသေတႆးယေႃးၼၼ်ႉၶႃႈၼႃႇၼႆႉ ၸိူင်ႉၶႃႈၶဝ်တေၸၢင်ႈဢဝ်ၽူႈသေတႆးယေႃး ယွၼ်ႉပိူဝ်ႈဝႃႈ ပေႃးပဵၼ်ပွႆးလႃႈမႃးတႄႉ ႁဝ်းၶႃႈၵေႃႈ သိုပ်ႇၽူင်းႁႃၵၼ်ၶႃႈၼေႃႈ ႁႂ်ႈမႃးထူဝ်းပၼ်ၸိူင်ႉၼၼ်ၸိူင်ႉၼႆၼႆၶႃႈ။ ႁဝ်းၶႃႈပဵၼ်ၵႂႃႇပဵၼ်မုၵ်ႉပဵၼ်ၸုမ်း ပေႃးဝႃႈဢမ်ႇမီးပွႆးၼႆၵေႃႈ ႁဝ်းၶႃႈဢွၼ်ၼၼ်ႉယူႇၵေႃႉတီႈၵေႃႉတၢင်းႁႂ်ႈ ၼင်ႇႁိုဝ်ပေႃးတေၵိုင်ႇတၢင်းပိူၼ်ႈမႃး ပိူၼ်ႈလိုဝ်ႈၵၢၼ်လိုဝ်ႈငၢၼ်းၶွင်ပိူၼ်ႈ ႁႂ်ႈပိူၼ်ႈမႃးပၼ်ႁဝ်းၼႆၶႃႈၼေႃႈ။ မႃးႁွင်ႉပၼ်ပီႈပၼ်ၼွင်ႉၶဝ်ၼႆ ၶႃႈၶဝ်တေၶတ်းၸႂ်ႁေ ပေႃးပီႈၼွင်ႉၶဝ် သူင်ႇမႃးၼႆၶႃႈၼေႃႈ ဢူၼ်းငိုၼ်းမႃးပၼ်ႁဝ်းၼႆ ဢမ်ႇဝႃႈၼမ်ဢမ်ႇဝႃႈၵႄႇၶႃႈၼေႃႈ။ ဝၼ်းၼၼ်ႉ မိူင်းႁဝ်းၵေႃႈ ဢမ်ႇဝႃႈ 10,000 20,000 ႁူဝ်ၼႃႇ ၵၢင်ၶႃႈၵၢင်ၸႂ်ပီႈၼွင်ႉၶဝ်ႁေ ၸိူင်ႉၼႆ ၶႃႈၶဝ်တေၶတ်းၸႂ်ႁွင်ႉပၼ် တီႈပီႈၼွင်ႉၶဝ်ယွၼ်းၵႂၢမ်းမႃး ႁဵတ်းၵၢၼ်မိူင်းပိူၼ်ႈၼႃႇႁိုဝ်ၼႃႇ ဢၼ်ၼၼ်ႉၵေႃႈ ၶုၵ်းၸႂ်လႆႈ ၶႂ်ႈၸႂ်ထိုင် တႆးၵေႃႉ ဢမ်ႇၼၼ် ၶူၵ်ႉၸႂ်လႆႈ ပီႈၼွင်ႉတင်းသဵင်ႈ ဢမ်ႇၼၼ်ၵေႃႈ ၶႃႈၶဝ် ၼွင်ႉၼၼ်ႉၼွင်ႉၼႆႉ ၼႆၼေႃႈ။ ဢူၵ်းႁၵ်းလူၺ်ႈ တၢင်းႁၵ်ႉတၢင်းပႅင်းၶႃႈ။ ပိုင်ႈၶႃႈၶဝ်ႁွင်ႉပၼ်ၼႆ ၶႃႈၵေႃႈ တေၶတ်းၸႂ်ႁွင်ႉပၼ်ၶႃႈၼေႃႈ။ ပေႃးယူႇလၢႆလၢႆလႄႈ ႁွင်ႉၵႂႃႇၼႆ ပီႈၼွင်ႉၶဝ်ၶႃႈ ဢၼ်တီႈၶႃႈဢမ်ႇႁွင်ႉၼၼ်ႉ ပီႈၼွင်ႉပွင်ႇၸႂ်ပၼ်ဢိတ်းၼိုင်ႈၶႃႈ။ ပေႃးၶႃႈၶဝ်ႁွင်ႉပၼ်ၵေႃႉၼိုင်ႈ ဢမ်ႇႁွင်ႉပၼ်ၵေႃႉၼိုင်ႈၼႆၸိုင် ႁၢမ်ႈတေဝႃႈ ပီႈၼၢႆးၼုမ်ႇၶိူဝ်းႁဝ်းၶႃႈ မဵတ်ႉတႃႇၽဵင်ႇၼႆၼေႃႈ။ ဢမ်ႇတေဝႃႈလမ်းဢဵင်းၼႆၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပေႃးပီႈၼွင်ႉၶဝ် ၶႂ်ႈပၼ်ႁႅင်း ၶႂ်ႈငိၼ်းသဵင်သႅင်တႆးယူႇတႄႉတႄႉၼႆၸိုင် ၶႃႈၶဝ်တေဢၢၼ်းၶတ်းၸႂ် ပေႃးဝႃႈဝၼ်းဢႃးတိတ်ႉမႃးၶႃႈၼေႃႈ ၶႃႈတေႁွင်ႉဢဝ်ၸဝ်ႈသီႇတယေႃး ၵူၼ်းတွႆႇၵူၼ်းတိုင်ၼၼ်ႉမႃး ႁႂ်ႈၶႃႈတေၶတ်းၸႂ်ႁွင်ႉပၼ်ပီႈၼွင်ႉၶဝ်ၼႆၶႃႈၼေႃႈ။ သူၼ်ၸႂ်ၸိူင်ႉႁိုဝ်ၼႆ တွင်ႈတေပဵၼ်လႆႈ ပဵၼ်လႆႈၼႆၼေႃႈ။ လႆႈၸွႆႈၶႃႈၶဝ်ႁႃးၼႆ ၵႃႈသီႇတယေႃးၼၼ်ႉၼႆ သူင်ႇမႃးပၼ်ၶႃႈၶဝ်ၵေႃႈလႆႈၶႃႈၼႃႇ။ သူင်ႇလိၵ်ႈမႃး တႅမ်ႈလိၵ်ႈမႃးၵေႃႈလႆႈၶႃႈ။ ဝႃႈလႆႈယိၼ်းထွမ်ႇၶႃႈၶဝ်လၢတ်ႈၵႂႃႇၸိူဝ်းၼႆႉၼႆၶႃႈ။ မႂ်ႇသုင်ၵူႈၵေႃႉၶႃႈ ဝၼ်းမိူဝ်ႈၼႆႉ လႄႈ တဵဝ်းၼႆႉ မိူဝ်းၼႃႈသူၸဝ်ႈၶႃႈ ၵူႈၵေႃႉၵူႈၵူၼ်းၶႃႈၼေႃႈ။ ႁဵတ်းၵၢၼ်ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈလီသေဢွၼ်တၢင်းသေၵဝ်ႇ ၵူႈၵေႃႉၵူႈၶႃႈၶႃႈ။ မႂ်ႇသုင်ၶႃႈ။